မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 21 လိူၼ်ထူၼ်ႈ 11 ပီ 2025 ပဵၼ်ဝၼ်းသုၵ်း။ ၼႂ်းတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်း ၶေႃႈၵႂၢမ်း ၸွမ်သိုၵ်းလူင်ယွတ်ႈသိုၵ်း ႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS/SSA လၢတ်ႈဝႃႈ လွင်ႈတၢင်းဢၼ်ႁဵတ်းႁႂ်ႈၵိူတ်ႇၶိုၼ်ႈပိူင်ပဵၼ်ပၢင်တိုၵ်းၼႆႉ တေမီးယူႇသၢမ်လွင်ႈသၢမ်မဵဝ်း ဝႃႈၼင်ႇၼႆၶႃႈဢေႃႈ။ ပူၼ်ႉမႃးမိူဝ်ႈဝၼ်းထီႉ 19 လိူၼ်ထူၼ်ႈ 11 ပီ 2025 ယၢမ်းဝၢႆးဝၼ်း 1 မူင်းပၢႆၼၼ်ႉ ႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး ၸွမ်သိုၵ်းလူင်ယွတ်ႈသိုၵ်း ၶဝ်ႈႁူမ်ႈပၼ်ႁႅင်းၸႂ် လုၵ်ႈႁဵၼ်းၸိူဝ်းဢၼ်ႁဵၼ်းလိၵ်ႈဢွင်ႇပူၼ်ႉၸၼ်ႉသုင် ၼႂ်းႁူင်းႁဵၼ်းလူင်ပွင်ၸိုင်ႈလႄႈ ၸိူဝ်းလႆႈႁပ်ႉၸုမ်ႈၶူး ၼႂ်းမိူင်းၼွၵ်ႈမိူင်း တီႈၼႂ်းထုင်ႉဝၢၼ်ႈႁၢတ်ႇ ၸႄႈဝဵင်းလၢင်းၶိူဝ်းသေ မီးပေႃႈမႄႈပီႈၼွင်ႉၵူၼ်းမိူင်း ပႂ်ႉႁပ်ႉတွၼ်ႈတင်းၼမ်တင်းလၢႆ သမ်ႉပေႃးၵိုၼ်းလူင်ဝႆႉ။ ၸွမ်းၼင်ႇမုၵ်ႉၸုမ်းသင်ႇၶၸဝ်ႈဢွၼ်ႁူဝ်သေ လႆႈပိုတ်ႇၽုၺ်ႇႁူင်းႁဵၼ်းထမ်ႇမလႄႈ လိၵ်ႈလၢႆးတႆး တီႈထုင်ႉဝၢၼ်ႈႁၢတ်ႇ မီးမႃးၶွပ်ႈတဵမ် 25 ပီတဵမ် ပီၵွၼ်းငိုၼ်းယဝ်ႉသေ ယူႇတီႈၸုမ်းပွင်ၵၢၼ်ႁူင်းႁဵၼ်းထမ်ႇမလႄႈ လိၵ်ႈလၢႆးတႆး လႆႈဢွၼ်ႁူဝ်ၼမ်းၼႃႈ ၸတ်းႁဵတ်းပဵၼ်ပၢင်လူင်းၵၢၼ်သွၼ် ပွၵ်ႈၵမ်းတီႈ 25 ပီၵွၼ်းငိုၼ်းလႄႈ ပၢင်ပွႆးသူင်ႇသင်ႇပီၵဝ်ႇ 2119 ၼီႈ ႁပ်ႉတွၼ်ႈပီမႂ်ႇတႆး 2120 ၼီႈ ဢိၵ်ႇပႃး ပွႆးတၢင်ႇထီးၵွင်းမူးမူၺ်ႇတေႃႇဝၢၼ်ႈတဵင်းၼႆယူႇယဝ်ႉ။ ဝၢႆးသေ ၽူႈမီးပုၼ်ႈၽွၼ်း ဢွၼ်ၵၼ်ႇတေႃးၽြႃးပဵၼ်ၸဝ်ႈလႄႈ သင်ႇၶၸဝ်ႈယဝ်ႉသေ ႁူဝ်ပဝ်ႈလူင် RCSS ႁူမ်ႈပႃးလုၵ်ႈၼွင်ႉတပႄးတင်းသဵင်ႈ လူဝ်ႇတၢၼ်းပၼ်ငိုၼ်းတီႈဝတ်ႉ တႃႇသၢင်ႈငိုၼ်း 2000 သႅၼ်ပျႃး။ ၸုမ်း S3 တူဝ် လူဝ်ႇတၢၼ်းငိုၼ်း 300 သႅၼ်ပျႃး။ ပႃႇတီႇမႂ်ႇသုင်ၸိုင်ႈတႆးလႄႈ တပ်ႉၸုမ်း 7 ၵေႃႈ လႆႈႁူႉဝႃႈ မႃးၶဝ်ႈႁူမ်ႈလူဝ်ႇတၢၼ်းၸွမ်း။ ထႅင်ႈလွင်ႈၼိုင်ႈ မီးမေႃသွၼ်လုၵ်ႈႁဵၼ်းလႄႈ ပေႃႈမႄႈပီႈၼွင်ႉၵူၼ်းမိူင်း မႃးပႂ်ႉထွမ်ႇငိၼ်း တၢင်းႁူႉတၢင်းႁၼ် တီႈသင်ႇၶၸဝ်ႈ ဢိၵ်ႇပႃး ႁူဝ်ပဝ်ႈလူင် RCSS။ ႁူဝ်ပဝ်ႈလူင် RCSS ၸွမ်သိုၵ်းလူင်ယွတ်ႈသိုၵ်း မွၵ်ႇလၢတ်ႈၶေႃႈၵႂၢမ်းၵႂႃႇဝႃႈ ၽႃႇသႃႇၵႂၢမ်းလၢတ်ႈ လိၵ်ႈလၢႆးၾိင်ႈငႄႈ ပေႃးဝႃႈ ဢမ်ႇၼပ်ႉယမ်လိၵ်ႈလၢႆးလႄႈ လိၵ်ႈလၢႆးႁၢႆၼႆ ၾိင်ႈထုင်းၵေႃႈတေႁၢႆ၊ ပေႃးၾိင်ႈထုင်းႁၢႆၵေႃႈ လိၵ်ႈလၢႆးတေႁၢႆ။ တႆးႁဝ်းၼႂ်းၵမ်ႇၽႃႇၼႆႉ မီးပၢၵ်ႇလၢၼ်ႉပၢႆ။ မိူင်းတႆးႁဝ်းမီးၽႅၼ်ႇလိၼ် 62,500 လၵ်းပၢႆလႄႈ ၼႆႉပဵၼ်ၽႅၼ်ႇလိၼ်သုၼ်ၵၢင်တႆးႁဝ်းယဝ်ႉ။ ႁဝ်းၶႃႈလူဝ်ႇဢွၼ်ၵၼ်ပူၵ်းတိုၼ်ႇ ႁႂ်ႈမီးၽူႈဢွၼ်ႁူဝ်လီ ႁႂ်ႈတူင်ႉတိုၼ်ႇပူၵ်းပွင်ၾိင်ႈငႄႈလိၵ်ႈလၢႆး ပူၵ်းတိုၼ်ႇႁႂ်ႈမီးၸႂ်ႁၵ်ႉၶိူဝ်း။ မိူင်းတႆးၼႆႉ ႁဝ်းမီးႁင်းၶေႃယဝ်ႉလႄႈ ႁဝ်းဢမ်ႇလႆႈလူဝ်ႇယွၼ်းၽႂ်၊ ၵူၺ်းႁဝ်းလူဝ်ႇမေႃႁၵ်ႉမၼ်း လူဝ်ႇမေႃႁူႉၸၵ်းမိူင်းတႆး ၶိူဝ်းတႆး ပီလိူၼ်ဝၼ်းတႆး။ ဢၼ်သွၼ်လိၵ်ႈလၢႆးမႃးၶွပ်ႈတဵမ် 25 ပီၼႆႉ ႁဝ်းဢွၼ်ၵၼ်ႁူမ်ၸူမ်းမၼ်းလႄႈ တွၼ်ႈသူးမၼ်းၶႃႈၼႆၶႃႈ။ ထႅင်ႈလွင်ႈၼိုင်ႈ ဢၼ်ၸၢင်ႈပဵၼ်သိုၵ်းၼႆႉ မီးယူႇသၢမ်လွင်ႈသၢမ်မဵဝ်း။ ၼိုင်ႈ ဢူမ်ဢိုၼ်တဵၵ်းတဵင်ၸိူဝ်ႉၶိူဝ်းၵၼ်ၼႆႉ ၸၢင်ႈႁဵတ်းႁႂ်ႈၵိူတ်ႇၶိုၼ်ႈပဵၼ်ပၢင်သိုၵ်း။ သွင် ႁိမ်ၽႅၼ်ႇလိၼ်ၵၼ်ၵေႃႈ ၸၢင်ႈပဵၼ်သိုၵ်း။ သၢမ် ပိူၼ်ႈမႃးႁိမ်ၶူဝ်းၶွင်ႁဝ်းလႄႈ ငိုၼ်းတွင်းၼႆၵေႃႈ ၸၢင်ႈပဵၼ်သိုၵ်းယူႇယဝ်ႉ ဝႃႈၼႆၶႃႈဢေႃႈ။ တီႈၼႂ်းထုင်ႉဝၢၼ်ႈႁၢတ်ႇၼႆႉ မီးဝၢၼ်ႈ 36 ဝၢၼ်ႈလႄႈ ပဵၼ်ထုင်ႉဢၼ်ၶတ်းၸႂ်သႂ်ႇႁႅင်းသွၼ်လိၵ်ႈလၢႆးပၢႆးပိင်ႇၺႃႇ ၸဵမ်ၼုမ်ႇႁၢႆးၸၢႆးယိင်းသေ မေႃၽွမ်ႉသဵင်ပဵင်းပၢၵ်ႇၵၼ်တႄႉတႄႉၼႆယူႇယဝ်ႉၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇတႆးၾရီးတွမ်ႇ ဢွၵ်ႇဝႆႉၼႆၶႃႈဢေႃႈ။ လုၵ်ႉတီႈၼႆႈသေလႄႈ ၵမ်းၼႆႉႁဝ်းၶႃႈမႃးႁပ်ႉထွမ်ႇတူၺ်းထႅင်ႈတွၼ်ႈၼိုင်ႈၶႃႈ။ ပၢင်ပွႆးႁပ်ႉတွၼ်ႈပီမႂ်ႇတႆး 2120 ၼီႈ တီႈၼႃးၵူင်း ပဵၼ်ဢၼ်ၵိုၼ်းၶွၼ်ႈလူင်ဝႆႉၼႆၶႃႈဢေႃႈ။ မိူဝ်ႈဝၼ်းထီႉ 19 လိူၼ်ထူၼ်ႈ 11 ပီ 2025 လိူၼ် 12 လပ်း ပဵၼ်ၶမ်ႈလိုၼ်းသုတ်းၶွင်ပီတႆး 2119 ၼီႈလႄႈ ႁပ်ႉတွၼ်ႈပီမႂ်ႇတႆး 2120 ၼီႈသေ ႁူဝ်ပဝ်ႈလူင် RCSS ၸွမ်သိုၵ်းလူင်ယွတ်ႈသိုၵ်း လႆႈၶဝ်ႈႁူမ်ႈပၢင်ပွႆး တီႈဝၢၼ်ႈၼႃးၵူင်း ဢိူင်ႇၼႃးၵူင်း ၸႄႈဝဵင်းလၢင်းၶိူဝ်းလႄႈ မီးပေႃႈမႄႈပီႈၼွင်ႉၵူၼ်းမိူင်း တီႈၸမ်တီႈၵႆ ၵႂႃႇၶဝ်ႈႁူမ်ႈၸွမ်းပၢင်ပွႆး ၵိုၼ်းၶွၼ်ႈလူင်ဝႆႉၼႆၶႃႈ။ မိူဝ်ႈၶၢဝ်းယၢမ်းပီၵဝ်ႇ 2119 ၼီႈ ၸမ်တေသုတ်းသဵင်ႈယဝ်ႉၼၼ်ႉ ႁူဝ်ပဝ်ႈလူင် RCSS ၸွမ်သိုၵ်းလူင်ယွတ်ႈသိုၵ်း လႆႈမွၵ်ႇလၢတ်ႈၶေႃႈၵႂၢမ်းၼႂ်းပၢင်ပွႆးၵႂႃႇဝႃႈ လွင်ႈၵူၼ်းမိူင်းၼႂ်းၸိုင်ႈတႆးႁဝ်းၶႃႈ ဢွၼ်ၵၼ်ၸတ်းႁဵတ်းႁပ်ႉတွၼ်ႈပီမႂ်ႇတႆး 2120 ၼီႈၼၼ်ႉ ၶႃႈႁဝ်းႁပ်ႉငိၼ်းယဝ်ႉလႄႈ ႁူမ်ၸူမ်းၸွမ်းတႄႉယူႇၶႃႈ။ ပီၼႆႉ ႁဝ်းႁၵ်ႉၵၼ် ပီၼႃႈမႃးၵေႃႈ ႁႂ်ႈႁဝ်းမေႃႁၵ်ႉၵၼ် ၽွမ်ႉသဵင်ပဵင်းပၢၵ်ႇၵၼ် ပၢႆးဝူၼ်ႉဢၼ်ဢမ်ႇလီ ဢၼ်ဢမ်ႇ ဢၼ်မီးလွင်ႈၶီႈႁႄႉတႃႇပိူၼ်ႈ ဢၼ်ၶႂ်ႈႁႂ်ႈပိူၼ်ႈလူႉ ဢၼ်သႄႉၼႄးပိူၼ်ႈၸိူဝ်းၼၼ်ႉ ႁဝ်းသုၵ်ႈလၢင်ႉပႅတ်ႈ ၼႂ်းပီၵဝ်ႇသဵင်ႈသဵင်ႈ။ တႆးႁဝ်းၵေႃႈ မီးၵူၼ်းၵတ်ႉၵူၼ်းၶႅၼ်ႇ မီးပိင်ႇၺႃႇယူႇလႄႈ ယႃႇပေၵႂႃႇထၢင်ႇယႂ်ႇၶိူဝ်းပိူၼ်ႈ ယႂ်ႇသေၶိူဝ်းၸဝ်ႈၵဝ်ႇ။ ပွႆးပီမႂ်ႇၼႆႉ ပဵၼ်လွင်ႈႁၵ်ႉသႃၾိင်ႈငႄႈ ၾိင်ႈထုင်းႁဝ်း ႁၵ်ႉသႃလိၵ်ႈလၢႆးႁဝ်း။ ဢၼ်ၶႂ်ႈၽၢၵ်ႇထိုင်ၵူၼ်းမိူင်းႁဝ်း ၼႂ်းဝၼ်းပီမႂ်ႇၼႆႉသမ်ႉ မီးယူႇသီႇၶေႃႈ။ ၼိုင်ႈ ၶႂ်ႈႁႂ်ႈမေႃႁၵ်ႉၵၼ်။ သွင် ႁႂ်ႈမေႃၽွမ်ႉၵၼ်။ သၢမ် ပေႃးၽိတ်းမႃး ႁႂ်ႈမေႃမႄးၵၼ် ဢမ်ႇၸႂ်ႈသႄႉၼႄးၵၼ်။ သီႇ ႁႂ်ႈမေႃၸွႆႈၵၼ် ၼႆယူႇယဝ်ႉ။ ပၢင်ပွႆးသူင်ႇသင်ႇပီၵဝ်ႇလႄႈ ႁပ်ႉတွၼ်ႈပီမႂ်ႇၼႆႉၵေႃႈ ယူႇတီႈၸုမ်းၵေႃႇပွင်ၵၢၼ် ႁူင်းႁဵၼ်းထမ်ႇမလႄႈလိၵ်ႈလၢႆးတႆး ဢွၼ်ႁူဝ်ၼမ်းၼႃႈသေ ၸတ်းႁဵတ်းပဵၼ်မႃး ႁႂ်ႈပေႃးမႅၼ်ႈဝၼ်းလဵဝ်ၵၼ်တင်း ပၢင်တွၼ်ႈသူးလုၵ်ႈႁဵၼ်း ပွၵ်ႈၵမ်းတီႈ 25 ပီၵွၼ်းငိုၼ်း ၽုင်ႉဝၢၼ်ႈႁၢတ်ႇ။ ၼႂ်းပၢင်ပွႆးႁပ်ႉတွၼ်ႈပီမႂ်ႇၼႆႉ မီးတၢင်းၵႃႈလၢႆလၢႆလွင်ႈလႄႈ ဝူင်းၸိူင်းလႅဝ်း ဢိၵ်ႇပႃး ၽူႈႁွင်ႉၵႂၢမ်းတႆးလႄႈ ၸၢဝ်းၶိူဝ်း ၸိုဝ်ႈသဵင်လိုဝ်းလင် ထႅင်ႈလၢႆလၢႆၵေႃႉ လႆႈၵႂႃႇႁွင်ႉၵႂၢမ်း လဝ်ႈမူၼ်ႈတူၼ်ႈၸႂ်ပၼ် ပီႈၼွင်ႉၸိူဝ်းယူႇၼႂ်းဢွင်ႈတီႈပၢင်ပွႆးယူႇယဝ်ႉၼႆၶႃႈ။ ၸွမ်းၼင်ႇလႆႈဢၢင်ႈဢိင်မႃးတီႈ လုင်းၶုၼ်မႁႃႇ မိူင်းယႂ်ႇ မႄႈၶူးၶိူဝ်းသႅၼ် တူၼ်တီးလႄႈ ၸွႆႇၸုင်ႇၸၢၼ်းၼၼ်ႉတႄႉ ပီမႂ်ႇၼႆၼၼ်ႉ ယွၼ်ႉပီၵဝ်ႇသဵင်ႈလႄႈ ၸင်ႇပဵၼ်မႃးယဝ်ႉ။ လွင်ႈႁူႉလႆႈဝႃႈ ပီၵဝ်ႇသဵင်ႈ ပီမႂ်ႇထိုင်ၼႆၼၼ်ႉ မီးလၢႆးၼပ်ႉသွၼ်ႇ ၸင်ႇတေႁူႉလႆႈယဝ်ႉ။ တႆးႁဵတ်းပွႆးပီမႂ်ႇ တႆးမီးပီမႂ်ႇယူႇၼႆ ယွၼ်ႉဝႃႈ တႆးၵေႃႈမီးလၢႆးၼပ်ႉသွၼ်ႇ ပီလိူၼ်ဝၼ်းတႆး ဢၼ်ႁွင်ႉဝႃႈ ပပ်ႉယဵမ်ႈဝၼ်း ပၵ်းပိူင်လူတူၺ်းဝၼ်း ပၵ်းပိူင်ယဵမ်ႈတူၺ်း ၶၢႆႉလႅၵ်ႈလၢႆႈယူႇႁင်းၶေႃလႄႈ ၸင်ႇပဵၼ်မႃးၼႆယူႇယဝ်ႉ။ ပီမႂ်ႇၼႆလႄႈ ၵႆႉလႄႇဢွၼ်ၵၼ်ပွင်ႇၸႂ် ဝၢႆးသၢင်းၵႅၼ်ႇၶိုၼ်ႈယဝ်ႉ ထႅင်ႈဝၼ်းၼိုင်ႈၼၼ်ႉယူႇႁမ်ႉၼမ်။ ယွၼ်ႉၶေႃႈၵႂၢမ်းၵူၼ်းထဝ်ႈႁေႃးပၼ်မိူဝ်ႈၵၼ်ႇတေႃးၼၼ်ႉၵေႃႈ ပီၵဝ်ႇၵႂႃႇပီမႂ်ႇမႃး သွၼ်းၽြႃးယဝ်ႉ ၸွတ်ႇတူဝ်လီငၢမ်းၼႆလႄႈ ပဵၼ်ဝႆႉၶေႃႈၵႂၢင်ၸႂ်ဝႃႈ ပီမႂ်ႇဢၼ်ၼၼ်ႉ တိုၼ်းမီးဝႆႉယဝ်ႉသေ ၵွပ်ႈသင်သမ်ႉမီးမႃးပီမႂ်ႇထႅင်ႈ ပေႃးၼၼ် ဢၼ်လႂ်ပဵၼ်ပီမႂ်ႇတႆးတႄႉတႄႉ ၼႆႉပဵၼ်ၶေႃႈၵႂၢမ်းၵၢင်ၸႂ်ထႅင်ႈယူႇလႄႈ တေလႆႈႁူႉဝႆႉဝႃႈ ပီမႂ်ႇဝၢႆးသၢင်းၵႅၼ်ႇၼၼ်ႉ ပဵၼ်ပီမႂ်ႇၶိူဝ်းၵလႃးႁိၼ်ႇတူႇ မိူင်းဢိၼ်းတီးယႃး ဢၼ်ၶဝ်ႈမႃးၸွမ်းသႃႇသၼႃႇပုတ်ႉထၸဝ်ႈလႄႈ ပဵၼ်ပီမႂ်ႇၵေႃးၸႃႇသၵ်ႉၵရၢတ်ႈ ဢၼ်ၶဝ်ႈမႃးလိုၼ်းလင်။ လိူၼ်ၸဵင်ပီမႂ်ႇၼၼ်ႉ ပဵၼ်ပီမႂ်ႇတႆး ၸွမ်းလူၺ်ႈလၢႆးၼပ်ႉသွၼ်ႇပီလိူၼ်ဝၼ်းတႆး လၢတ်ႈဝႆႉၼၼ်ႉယူႇယဝ်ႉ။ လိူၼ်ၸဵင်တႆးၼႆႉ လိူၼ်ဢၢႆႈၼႆၵေႃႈႁွင်ႉယဝ်ႉ။ ၼႂ်းၶမ်ႈၶိုၼ်းလိူၼ် 12 လပ်းၼႆႉ ၵူၼ်းၶိူဝ်းတႆး ၸိူဝ်းယူႇၼႂ်းမိူင်းလႄႈၼွၵ်ႈမိူင်း ဢွၼ်ၵၼ်ၸတ်းႁဵတ်းပၢင်သူင်ႇသင်ႇပီၵဝ်ႇ ႁပ်ႉတွၼ်ႈပီမႂ်ႇၵႂႃႇ ၸွမ်းၼင်ႇၾိင်ႈထုင်းမီးဝႆႉၼၼ်ႉသေ မၢင်ပိုၼ်ႉတီႈသမ်ႉ ၵူၼ်းမိူင်းတေဢဝ် ၶွင်ၵိၼ်ၶွင်ယႅမ်ႉမႂ်ႇမႂ်ႇ ဢၼ်ၽုၵ်ႇသွမ်ႈဢွၵ်ႇမႃးတီႈၼႂ်းႁႆႈၼႂ်းသူၼ်ၼၼ်ႉ လႅၵ်ႈၵၼ်တွၼ်ႈၵၼ်ၵႂႃႇၼႆယူႇယဝ်ႉ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇ တႆးၾရီးတွမ်ႇ တၢင်ႇဝႆႉၼႆၶႃႈဢေႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ တႄႇပီမႂ်ႇၼႆႉၵႂႃႇ ယွၼ်းႁႂ်ႈယူႇလီၵိၼ်ဝၢၼ် ၶိုၼ်ႈယႂ်ႇမႂ်ႇသုင်ၵၼ်ၵူႈၵေႃႉၶႃႈ။ မႂ်ႇသုင်ၶႃႈ။